သင်ဝႃႈ ထွမ်ႇၵေႃႈ ထွမ်ႇၵွၼ်ႇၶႃႈတႃႉ ပီႈၸၢႆးထုၼ်းမိူင်း ၵုၼ်ယွင်ႁဝ်းၶဝ် တွင်ႈဢဝ်ၵႂၢမ်းၵၼ်သေသေ ပီႈၸၢႆးထုၼ်းမိူင်းႁဝ်းၶဝ် ယၢမ်ႈၸႂ်ၼၢင်းမေးၵေႃႈ ၶႅပ်းၽၢင် ဢမ်ႇလႆႈသၢင်ႇႁၢင်ႈ ဢမ်ႇၸၢင်ႈမႃးပျေႃႇလေႃး လူၺ်ႈၵိုတ်းၼႃႈၵၼ်ဝႆႉ။ သွင်ဢရိသယႃႇၵေႃႈ ပဵၼ်ပီႈႁဝ်းၶဝ် ထၢမ်ၼႃႈၵၢၼ်ဝၢၼ်ႈမိူင်း ၸိူင်ႉၼၼ်လႄႈ ထိုင်တီႈပေႃးလႆႈယၢၼ်ပီႈၼၢင်းယုင်ႈသေလႄႈ မိူဝ်ႈၵႂႃႇမီးဝႆႉၵႃႈယႃႈဝူၺ်း။ ပီႈၸၢႆးထုၼ်းမိူင်းဢိူၺ်း ၸဝ်ႈၼေႃႈ ပေႃးၼင်ႇပီႈႁဝ်းၶဝ်ၵေႃႈယူႇ ပီႈႁဝ်းၶဝ်ၵေႃႈၵႂႃႇလႄႈ ပီႈၼၢင်းႁဝ်းၶဝ်ၵေႃႈယူႇ ပူႇဢွၼ်ႇ ပူႇလႄႈမႄႈႁၵ်ႉၵၼ်ၼၼ်ႉဢိူဝ်ႈၼေႃႈ။ သဵင်ၵေႃႈယူႇၵေႃႈ ၵႂႃႇၵေႃႈ ၸင်ႇႁႂ်ႈပေႃးပျေႃႇ သႂ်တီႈသွႆးဢႃႇသွႆး။ ဝႃႈယႃႇ ပီႈဢၢႆႈပီႈၼၢင်းဢိူၺ်း ယႃႇမႃးမိူဝ်ႈၽူဝ်ၸဝ်ႈၽူဝ်ငဝ်း ႁိူၼ်းၼႃႈပီႈၼၢင်းငိုၼ်း တူၵ်းပေႃးပၢင်ႇသီႇငိုၼ်း ၸူးၶႃႈသူယဝ်ႉသေၶႃႈ။ မင်ႇၵလႃႇ ပၼ်မိူဝ်ႈပွႆးၼႆႉၼေႃႈ တၢင်းပီႈၼၢင်းငိုၼ်းႁဝ်းလႆႈငိၼ်းဢေႃႈ ၵႃႈလီႁၼ်ပီႈၼၢင်းငိုၼ်းႁဝ်းလႆႈငိၼ်းဢေႃႈ လႄႈၼေႃႈ။ သင်ဝႃႈ ပီႈၼၢင်းယုင်ႈဝၢၼ်ႈၵုၼ်ယွင်ဢၼ်ဝႃႈ မိူဝ်ႈလဵဝ်ၼႃႇ ပီႈၸၢႆးထုၼ်းမိူင်းႁဝ်းၶဝ် ထုၵ်ႇၵဝ်ႇမုၼ်မၢင်ဝၢင်း ပၼ်သူမႃး ႁႂ်ႈဝႃႈ ဝိၼိင်ႇသင်ႇဢိူဝ်ႈ ၸဵၼ်းၸႃး ႁႂ်ႈဢၼ်သွင်ႁႃး သွင်ႁႃးၵေႃႉ ပူႇလီမႄႈ လႆႈယူႇႁူမ်ႈၸွမ်းမႃးၵၼ်ၼႆ။ ဢၼ်ၼႃႇ ပိူၼ်ႈပဵၼ်ၵေႃႉပူႇလီမႄႈ လႆႈသဝ်းတီႈႁိူၼ်းတီႈယေး လႆႈမႃးၸူးႁွင်ႇပီႈၸႄႈ ၶဝ်ၼိုင်ႈႁူမ်ႈၵၼ်ၼေႃႈ ၼေႃႈ ပီႈၼၢင်းႁဝ်းသမ်ႉယၢၼ်လႃႇ ၸဝ်ႈပူႇႁၵ်ႉမဵဝ်း ၸိူင်ႉၼၼ်ၵေႃႈၼေႃႈ ပီႈတုၼ်း သၢင်ႇသႂ်လဵၵ်ႉမႃးၸွမ်း။ ပီႈၼၢင်းၼိုင်ႈ မိူဝ်ႈလဵဝ် ၸဝ်ႈပူႇႁၵ်ႉၵႂႃႇၼႃႇၵေႃႈ ပဵၼ်ၼႃႇပီႈ မီးဢၸိူင်ႉၼႆ ၸူးၶႃႈသူယဝ်ႉသေၶႃႈ။ မင်ႇၵလႃႇ ဢၼ်လွင်ႈပူႇလီမႄႈႁၵ်ႉၵၼ်လႄႈ ဢမ်ႇလႆႈယူႇလူင် ဢၼ်မင်ႇၵလႃႇ ပၼ်လွင်ႈပူႇလီမႄႈႁၵ်ႉၵၼ်လႄႈ ဢမ်ႇလႆႈယူႇလူၺ်ႈၼႆဢေႃႈၼေႃႈ။ လွင်ႈပူႇလီမႄႈ ဢၼ်ပဵင်းႁၵ်ႉၵၼ်ၼၼ်ႉ ဢဝ်ဝႃႈယွၼ်း။ သွင်မႃးလႄႈ သိူဝ်ပဵၼ် သွင်လႄႈ သိူဝ်ပဵၼ် ပဵၼ်လွင်ႈပူႇလီမႄႈ ပိူၼ်ႈသဝ်းတီႈႁိူၼ်းၼႃႈတီႈယေး ပိူၼ်ႈမႃးၸူးႁွင်ႇပီႈၸႄႈၵဝ်ႇ မိၼ်ႁူမ်ႈၵၼ်ယဝ်ႉၵႄႈၶႃႈ။ ၵိုတ်းတႃႇတၢင်းပီႈဢၢႆႈပီႈၼၢင်း ဢၼ်သွင်ၵေႃႉသဝ်း ၵေႃႉတီႈၵေႃႉတၢင်း ႁၢင်ႈၵေႃႉ ဢေႃႈ ၵူမ်ႈလႆႈၼႆႉဢေႃႈ။ သင်ဝႃႈ ပေႃးၼၼ်ၵေႃႈ ပီႈၼၢင်းယုင်ႈၵုၼ်ယွင်ဢေႃႈၼေႃႈ၊ ႁဝ်းပီႈၼၢင်းယုင်ႈၵုၼ်ယွင်ႁဝ်းၶဝ် သင်ဝႃႈသေ ၼႂ်းႁိူၼ်းၼႃႈၼႂ်းယေး ၵွႆးမီးလူႇလွမ် ၸွမ်းထိုင်သဵၼ်ႈၼႃႈသႃႇ ၵၢဝ်ႇၵုင်ႇမုၼ် ၽြႃးတြႃး ႁူမ်ႈပႃးၸဝ်ႈသင်ႇၶႃႇ ၵၢဝ်ႇၵုင်ႇမုၼ် ပေႃႈလွင်ႈမႄႈၵူၼ်းထဝ်ႈ မႃႇတႃႇ ၸွမ်းမီးၵႅၼ်ႇတင်ႈပၼ် ၸဝ်ႈၽူဝ်ငဝ်းလဝ်ႈသူ။ သင်ဢႃႇႁႃႇရၵေႃႈ မီးလႆႈသဝ်းတီႈႁိူၼ်းတီႈ ႁဝ်းပေႃးလႆႈလွႆးလွတ်ႈၽႄႈၽႄႈ ၵူႈတၢင်းတီႈၵူႈတၢင်း ပီႈဢၢႆႈပီႈၼၢင်းႁၵ်ႉၵၼ်ၼၼ်ႉ ၸိုင်ႁဝ်းပေႃးလႆႈမႃးယူႇၸွမ်းႁူမ်ႈၵၼ်ၼႃႈတီႈၼႂ်း ပီႈထုၼ်းမိူင်း မိူဝ်ႈလဵဝ်ၼႆႉၼေႃႈ ႁဵတ်းဢႃႇႁိုဝ်ဝႃႈၵေႃႈ ၵေႃႈပီႈဢမ်ႇမႃးပျေႃႇဝႃႈ ႁဵတ်းဢႃႇႁိုဝ်ၵေႃႈ ႁဵတ်းဝႃႈၸႂ်ပီႈဢမ်ႇမႃးပျေႃႇ။ ၵွပ်ႈပိူဝ်ႈႁၵ်ႉၵၼ်ယဝ်ႉ ဢမ်ႇလႆႈၵႂၢင်ႈၽေႃႇသွၼ်တေႃႇၼႃႈ ႁၵ်ႉၵၼ်ၼႆႉ ဢမ်ႇလႆႈၵုမ်းႁူမ်ႈၽႅၼ်ၼႃႈပႃး မဵဝ်းၼၼ်ႉမၼ်း သုၵ်ႉယုၵ်ႉယႂ်ႇယုၵ်ႉ ယၢင်ႈၶၢမ်ႇဝႆႉၼႂ်းသဵၼ်ႈၸႂ်ၶိူဝ်း။ မဵဝ်းဝႃႈလႄႈ ထၢမ်လႃႈၵၢၼ်ဝၢၼ်ႈမိူင်း သိုင်ႈၼၼ်ႉၼၼ်ႉၼေႃႈ ပီႈၼၢင်းငိုၼ်းဢိူဝ်ႈၼေႃႈ ႁဝ်းၼေႃႈ ႁဝ်းပေႃးလႆႈမိူၼ်ပီႈမိူၼ်ၼွင်ႉ ႁိူၼ်းတႂ်ႈႁိူၼ်းႁွင်ႇ ပီႈၼၢင်းၼုင်ႈၵုၼ်ယွင်ႇ ဢိူဝ်ႈၼေႃႈ မၼ်းဢမ်ႇမိူၼ်ၼေႃႈ ပေႃးလႆႈထၢမ်လႃႈၵၢၼ်ဝၢၼ်ႈမိူင်း သိုင်ႈမဵဝ်းၼၼ်ႉၼၼ်ႉၼေႃႈ။ ဝႆႈၵႃႈပုၼ်ႈၽွၼ်းၼၢင်းမႄႈ သဝ်းၸေႇၼႂ်းႁိူၼ်းၼႂ်းယေး လီလီ ပီႈၼႂ်းဝၼ်းယၢမ်းၼႃႈ ၶႃႈႁဝ်းၵေႃႈ တေၵႂႃႇမီးသေၸွမ်းၵႂၢမ်း လႆႈမီးယုၵ်ႉမီးယွင်ႈ ၵႂၢမ်းမင်ႇၵလႃႇ ပၼ်တႃႇၸိူဝ်းပီႈဢၢႆႈပီႈၼၢင်း တႃႇသွင်ၵေႃႉၸွမ်းၼႃႈၵၼ် ဝိလိင်ႇသင်ႇၸႂ် ၶႃႈမေႃၵႃႈၵေႃႈ တေသူးတွင်းပၼ်ၼႆ။ ပေႃႈလႄႈမႄႈႁၵ်ႉၵၼ်လႄႈ သဝႃႇၵေႃႈလဵၼ်ႈလႄႈၵိၼ် ၵေႃႈတီႈၵေႃႈတၢင်း ပီႈဢၢႆႈပီႈၼၢင်းႁၵ်ႉၵၼ်လႄႈ သဝႃႇၵေႃႈဝၢၼ်ၵေႃႈမိူင်း ၸိူင်ႉၼၼ်ၼၼ်ႉ သင်ၸိူဝ်ႉမၼ်းဢၢပ်ႈပဵၼ်လႆႈ ၸႂ်ၶႃႈႁဝ်းတႃႇတေၶႂ်ႈယွၼ်း ပိူၼ်ႈၸင်ႇဢဝ်ထုၼ်းပီႈႁဝ်း ပွင်ႇသဵဝ်ႈပွင်ႇပျႃးဝႃႈမႃး။ ပီႈၼၢင်းငိုၼ်းၼေႃႈ ပီႈထုၼ်းၵေႃႈ ဢမ်ႇၶႂ်ႈၵႂႃႇၶႃႈၼေႃႈ။ ဢမ်ႇၸႂ်ႈဝႃႈ ပီႈထုၼ်းဢမ်ႇႁၵ်ႉၼႃႇၼႃႇတႄႉ ဢမ်ႇၸႂ်ႈ။ ပီႈၼၢင်းငိုၼ်းဢိူၺ်း ပွင်ႇၸႂ်ႁႂ်ႈၶဝ်လႆႈၸွမ်းႁူႉသူပွင် ၶိူဝ်းလွင်ႈၽႃႇတႃႇၵေႃႉၶၢင်ႈ ဢလၢင်ႇၵႂႃႇမႃး ပီၶမ်ႈဝၼ်းၼႆၶႃႈ။ ပီႈၼၢင်းငိုၼ်းၵုၼ်ယွင်ႇဢၼ်ၼေႃႈ သူယူႇၵေႃႈယူႇၵျေႃႇၵျေႃႇ ပျေႃႇပျေႃႇသႃႇသႃႇၼႃႇ ပီႈထုၼ်းသၢင်ႇၶဝ်ၵႂႃႇၵႃႈႁိုဝ်ၵေႃႈ ဝၢႆးၼႆႉဝၼ်းၼိုင်ႈၼေႃႈ ပီႈထုၼ်းသၢင်ႇတေၵွႆၶိုၼ်းမႃး။ ပီႈၼၢင်းငိုၼ်းၵုၼ်ယွင်ႇဢၼ်ၼေႃႈ ၽူဝ်ဢွၼ်ႇလႄႈမေးႁၵ်ႉၵၼ်ယဝ်ႉ သဝ်းၵေႃႉတီႈတီႈ ပီႈၼၢင်းငိုၼ်းၶဝ် ပွင်ႇၸႂ်ပွင်ႇၼေႃႈ ယႃႇပေႁႂ်ႈပဵၼ်ၼႃႈႁိူၼ်း ၵူၼ်းႁၵ်ႉၵၼ်ထႃႇယႃႇ။ မိူဝ်းၼႃႈမႃးၼႂ်းဝၼ်းၼိုင်ႈ မိူဝ်းၼႃႈမႃးၼႂ်းဝၼ်းၼိုင်ႈ ထိုင်တီႈဢေႇဢဵမ်ႇဢၢင်ႇဢၢၼ်း ပီႈဢၢႆႈပီႈၼၢင်း သူးတွင်းမုင်ႈမွင်း လွင်ႈတၢင်းလေႃႇ မဵဝ်းၸိူင်ႉၵေႃႈ တေၵွႆႈပဵင်း သႂ်ႇ တေၵွႆႈပဵင်းသႂ်ႇၵၼ်ဢေႃႈ။ သင်ဝႃႈပီႈၼၢင်းယိင်းၼေႃႈ သင်ဝႃႈပီႈၼၢင်းယိင်းၼေႃႈ မိူဝ်ႈလဵဝ်ၼႃႇ ပီႈထုၼ်းမိူင်းႁဝ်းၶဝ် ထုၵ်ႇဢဝ်ငိုၼ်းမၢင်ဝၼ်းပၼ်သူမႃး မၢင်သင်ပၢႆးယုမ်ႇမီးငႃး ပီႈၼၢင်းယိင်းၼေႃႈ ပီႈထုၼ်းမိူင်းႁဝ်းၶဝ် ပၼ်ၼမ်ဢႃႇလႃႇ ပၼ်မႃးယဝ်ႉ ၶႄႇပီႈၼၢင်းဝႃႈဢမ်ႇပျေႃႇ ၶဝ်သိုဝ်ႉၵိၼ်ၶဝ်ႈသဵၼ်ႈၶဝ်ႈသွႆႈပျေႃႇ သိုဝ်ႉၵိၼ်ၵႃႇၽီႇၽေႃႇ သေၵေႃႈပေႃးပီႈၼၢင်းဝႃႈဢမ်ႇပျေႃႇ ၵိၼ်ၵေႃႈၶေႃၵပ်းပေႃးၶၼ်ၼိုင်ႈဝႃႈ။ ဝႆႉယူႇမၢင်သိင်ႇ ယိၼ်းၸူးၶႃႈသူ တွၼ်ႈယွၼ်းၶေႃႈၵႂၢမ်းမႃးဝႃႈ ႁႃႁၵ်ႉၵၼ်ဢိူဝ်ႈ ႁႃႁၵ်ႉၵၼ်ဢိူဝ်ႈ ဝႃႈလႃႈ မိူဝ်ႈလဵဝ် တီႈၽူဝ်ငဝ်ႈသဝ်း ဝၢၼ်ႈၶဝ် ၼႃႈၵၢၼ်ဝၢၼ်ႈမိူင်းလႄႈ ၶိုၼ်းလႆႈမႃးယူႇၸွမ်းၵႄႈလင်ၼႃႈႁိူၼ်း။ ပီႈၼၢင်းၼႆႉၼေႃႈ ပီႈထုၼ်းၶဝ်ၵေႃႈ ႁၵ်ႉသူၼႃႇၼႃႇၼႃႇ ၶိုပ်ႈၼိုင်ႈၵေႃႈ ပိူၼ်ႈဢမ်ႇၶႂ်ႈဢွၵ်ႇ သွၵ်ႇၼိုင်ႈၵေႃႈ ပိူၼ်ႈဢမ်ႇၶႂ်ႈၽၢၼ် ၵႃႈဢၼ်ၸဝ်ႈဢၼ်ပီႈထုၼ်းၼၼ်ႉဢမ်ႇၶၢၼ် ပီႈထုၼ်းၵေႃႈဢမ်ႇၽၢတ်ႇ တွၼ်ႈပီႈၼၢင်းယုၼ်းလူင်းၼႃႈ ၵွႆးၵႃႈ ၵၢၼ်ဝၢၼ်ႈမိူင်း ပေႃးပဵၼ်ပွၵ်ႈမီးမႃး။ ၺႃးပုၼ်ႈၽွၼ်းလႆႈထမ်းၼႃႈ ၵၢၼ်ဝၢၼ်ႈမိူင်းၸိူင်ႉၼၼ်လႄႈ ထိုင်တီႈပေႃႈလႄႈယၢၼ်လုၵ်ႈမေး တီႈႁိူၼ်းၼႃႈတီႈယေးယဝ်ႉသေၶႃႈ။ ၵႂႃႇထၢမ်ၼႃႈၵၢၼ်ဝၢၼ်ႈမိူင်းၸိူင်ႉၼၼ်ၵေႃႈ ဝၼ်းၼိုင်ႈတေၵွႆႈၶိုၼ်းႁူမ်ႈႁိူၼ်းလဵဝ်။ ၵႂႃႇထၢမ်ၼႃႈၵၢၼ်ဝၢၼ်ႈမိူင်းၸိူင်ႉၼၼ်ၵေႃႈ ဝၼ်းၼိုင်ႈထိုင်တီႈၶိုၼ်းႁူမ်ႈႁိူၼ်းလဵဝ်ယူႇၼႃႇ ၼေႃႈ။ သင်ဝႃႈပီႈၼၢင်းယုမ်ႉၵုင်ႇယၢင်ႇဢၼ်ၼေႃႈ ၸွမ်းၼင်ႇမုၼ်ပီႈထုၼ်းႁဝ်းၶဝ် ထုၵ်ႇၵေႃႈဝၢင်းပၼ်ၶၢဝ်းမႃးၼႃႇ။ ငိုၼ်းၼႆႉ ၶႃႈတေၸဵၼ်းသႃႇ ၸဵၼ်းၸႃႇလႄႈ မီးသူးတွင်း ယွင်ႈပွင်မင်ႇၵလႃႇ ပၼ်တႃႇၸိူဝ်းပီႈဢၢႆႈပီႈၼၢင်း တႃႇသွင်ၵေႃႉလေႃးၵၼ်ၼႆ။ ဢၼ်ဝႃႈငိုၼ်းၼႃႇ ပီႈဢၢႆႈပီႈၼၢင်း ၶႃႈမႃးယိုၼ်ႈပၼ်ၶႃႈၵႃႈၼႆႉ ၸႂ်ၶႃႈတေၵွႆႈမိူဝ်းသိုဝ်ႉဢဝ် ၶဝ်ႈမုၼ်းၶဝ်ႈပွင်း ၽယွင်းလႅမ်တဵၼ်းတႆႈ ထေဝႆႉၵူႈၵုင်ႇမုၼ်ပႃႇလႃႇ တြႃး ႁူမ်ႈပႃးၸဝ်ႈသင်ႇၶႃႇ ႁူမ်ႈပႃးၵုင်ႇမႃႇတႃႇ ၶုၼ်ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၸွမ်ၵႅတ်ႇလႃႇ ၵႄႈပၼ်ပီႈထုၼ်းႁဝ်း။ ပီႈၼၢင်းယုမ်ႉၵုင်ႇယွင်ႈၼေႃႈ သူၵေႃႈဝႆႉၸႂ်ၵျေႃႇၵျေႃႇ ပျေႃႇပျေႃႇသႃႇသႃႇၼႃႇ သမ်ႉမႃးပူၵ်းၽၢတ်ႇၵႃႈၵႆၼႃႇၵႃႈႁိုဝ်ၵေႃႈ ၼေႃႈ ပီႈၼၢင်းယုမ်ႉသဝ်းတီႈႁိူၼ်းတီႈယေးယဝ်ႉ ပီႈဝႆႉၸႂ်ႁွၼ်ႉၶွၼ်ႈၶဝ်။ သဝႃးၵေႃႈ လိၼ်လႄႈၵိၼ်ၵေႃႈ ဝၢၼ်ၵေႃႈမိူင်း သင်ၼၼ်ႉၵေႃႈ ၸႂ်ပီႈဢၢႆႈပီႈၼၢင်း ႁၵ်ႉၵၼ်ၼႃႇယႃႇၽၢၼ် ၵႃႈၸႂ်ၼၼ်ႉဢမ်ႇၶၢတ်ႇ ပီႈထုၼ်းဢီႈတၢင်း ပီႈၼၢင်းယုမ်ႉယႃႇၽၢၼ်ၵၼ်ၼႃႇ ၸင်ႇႁႂ်ႈယုၵ်ႉၼႂ်းၸူဝ်ႈသုတ်းပၢၼ်ၼႃႇ။ ၼင်ႇဝႃႈ ပီႈတႄႉၸႂ်ထုၼ်းမိူင်း ပီႈၼၢင်းယုမ်ႉၵုင်ႇယွင်ႈဢိူဝ်ႈၼေႃႈ ၶႃႈႁဝ်းၵေႃႈတေၸွႆႈသူသူးတွင်းၼႃႇ။ ၶူပ်ႇမိူဝ်းၶႃႈႁဝ်း ၶဝ်မိူဝ်းၵျွင်း ၶႃႈတေသူးတွင်း ၼိူဝ်ၵျွင်းပၼ်မေႃဢိၼ်းဢိၼ်း တႃႇတေၶႂ်ႈပီႈၼၢင်းယုမ်ႉၵုင်ႇယွင်ႈႁဝ်းၶဝ်ၸွမ်းဢိၼ်း လၢၵ်ႈဢၼ်ၶႃႈၵႂၢမ်း ၶႃႈမႃးသူးတွင်း မႅင်ႇပၼ်ယိုၼ်ႈၶိုၼ်ႈသူ။ ၸႃႇယႃႇၶႃႈႁဝ်းဝႃႈၵေႃႈ သူးတွင်း ၸွႆႈပၼ်ၵေႃႉပေႃႈလႄႈမႄႈႁၵ်ႉၵၼ်ၼၼ်ႉ ၸိုင်ႁႂ်ႈတဵမ်တူၼ်ႈပဵင်း တူၼ်ႈၸႂ်တူၼ်ႈၶေႃး ယႃႇမီးလွင်ႈဢၼ်ယၢၵ်ႈဢၼ်ၼႃၵဝ်ႇ။ ပီႈၼၢင်းယိင်းၼႃႇ သူယူႇၵေႃႈႁႂ်ႈသႃႇၼႃႇ ပီႈထုၼ်းႁဝ်းၶဝ်ၵေႃႈ ၵႂႃႇၵေႃႈႁႂ်ႈပျေႃႇ ယႃႇပေသႁေႃလူင်းယုင်ႈသုၵ်းယၢပ်ႇမႆႈ ပီႈၼၢင်းယိင်းၶဝ်ၵေႃႈ ယႃႇႁႆႈ ၸၢမ်းမႃးၸဝ်ႈပူႇငဝ်ႈမိူဝ်ႈ ၵႂႃႇမီးဝႆႉၵႆတီႈႁိူၼ်းသဝ်း။ ႁဝ်းဝႃႈၵေႃႈ ႁဝ်းၵေႃႈ ပေႃႈၵေႃႈ ၽူဝ်လႄႈမေး ႁၵ်ႉၵၼ်ၸိူင်ႉၼၼ်ၼၼ်ႉ ၸူမ်းႁူမ်ႈတင်း ပီႈဢၢႆႈပီႈၼၢင်း တီႈၼႃႈၼႃႈ သဵတ်ႈၸႃႇဢွၼ်ႇ ၽူဝ်လႄႈမေး ႁၵ်ႉၵၼ်ၼၼ်ႉ ၸိုင်ႁႂ်ႈသုတ်းတႃႇ ၸူဝ်ႈသုတ်းပၢၼ်ၼႃႈ။ ၵွႆးၵႃႈ ပီႈထုၼ်းမိူင်းလႄႈ ပီႈၼၢင်းယိင်းၵုၼ်ယွင်ႁဝ်းၶဝ်ၼႃႈ သဝ်းပဵၼ်ၼင်ႇလီႁိူၼ်း သဝ်းပဵၼ်ၼင်ႇလီႁိူၼ်း ၽူဝ်မီးၸွမ်းပႃး လုၵ်ႈသူမီးမႃး တႃႇလၢႆၵေႃႉလေႃႈ ႁူမ်ႈၵၼ်ၼေႃႈ ပီႈထုၼ်း ၽႃႇယၢၼ်သူၼေႃႈ။ ၼေႃႈ လုၵ်ႈၸၢႆး ပီႈဢၢႆႈပီႈၼၢင်း တီႈႁိူၼ်းတီႈယေးၼႆႉၼႆႉ မီးဝႆႉလၢႆၵေႃႉ လၢႆဝႃႈ ဢၼ်ပီႈပေႇထုၼ်း သမ်ႉပေႃးလႆႈတၢင်ႇၽုတ်းတၢင်း လူဝ်ႇလုၵ်ႈလၢင်း ၽၢတ်ႇယၢၼ်ႁိူၼ်း ၼမ်ႉယႃႈၼႃႈႁိူၼ်း။ သင်ဝႃႈ ပီႈၼၢင်းယိင်းဢိူဝ်ႈ ပေႃးၼၼ်ၼႃႇ ဝႆႉၸႂ်ပျေႃႇပျေႃႇသႃႇသႃႇၼႃႇ ပီႈထုၼ်းၵေႃႈဢမ်ႇၶႂ်ႈၵႂႃႇ ၵွႆးၼႃႇ တွၵ်ႇတေႃႇၼႃႈတၢင်း လုၵ်ႈလၢင်းဢွၼ်ႇသူႁူမ်ႈၵၼ်ဢိူဝ်ႈ။ သင်ဝႃႈယၢၼ်ပီႈၼၢင်းယိင်း သေလႄႈ မိူဝ်ႈၵႂႃႇထၢမ်ၼႃႈၵၢၼ်မိူင်း။ ၸႂ်ပီႈထုၼ်းၼႃႇ ၵေႃႈၶေႃႈသင်ပဵၼ်လႆႈ ၶိုဝ်းၶယၼ်ၼႃႇ ဝႆႉဢႃႇၵႃႇၸဝ်ႈဝၼ်း ၵိၼ်ၶွပ်ႈတၢင်းလုၵ်ႈလၢင်း ဢႃႇလဵၼ်ႇၶႂ်ႈပၼ်လုၵ်ႈလၢင်း ၵႃႈဝႃႈယမ်ၼႃႇၼႃႇ မီးၵႃႈၵေႃႈၼႃႇ ပီႈထုၼ်းၵေႃႈ ၶၢမ်ႈၵႂႃႇထၢမ် ၼႃႈၵၢၼ်ဝၢၼ်ႈမိူင်းသဵင်ႈမဵဝ်း ဢေႃႈ ၼၼ်ႉဢေႃႈၼႃႇ။ သင်ဝႃႈ ပီႈၼၢင်းယိင်းၵုၼ်ယွင်ႈ ပွင်ႇသႂ်သၵ်းၵမ်းၼႃႇ၊ ပီႈၼၢင်းယိင်းၵုၼ်ယွင်ႈ ပွင်ႇသႂ်သၵ်းၵမ်း လွင်ႈဢၼ်လင်ၼႆႉ ႁိူၼ်းတမ်း ပီႈထုၼ်းလႆႈမီးဝႆႉသေလႄႈ ဢမ်ႇလႆႈယူႇႁူမ်ႈတင်း ပီႈၼၢင်းၵေႃႈ ၼေႃႈ ပီႈၼၢင်းယိင်းႁဝ်း ပွင်ႇသႂ်ပွင်ႇၶိူဝ်း လွင်ႈယူႇသၢင်ႈႁဵတ်းၼႃႇၼၼ်ႉ ပီႈထုၼ်းၵႂႃႇသေယဝ်ႉ ၵွပ်ႈပိူဝ်ႈလႆႈယူႇႁူမ်ႈၸွမ်းမႃးၵၼ်။ ဢၼ်ပုၼ်ႈၽွၼ်းၵၼ်တင်း ပီႈၼၢင်းယိင်းၶဝ်ၵေႃႈ မီးပုၼ်ႈၽွၼ်းလႄႈ သဝ်းတီႈႁိူၼ်းတီႈယေး ၵွႆးမႄးလႆႈတင်း ၼမ်ႉၵတ်းၼမ်ႉၶႅင် လၢႆဝၼ်းလၢႆၶိုၼ်း ယႃႇပၼ်ႁႅင်းပၼ်ယွမ်းၼႃႇ။ သဝ်းတီႈႁိူၼ်းတီႈယေး ၵွႆးမႄးလႆႈတင်း ၼမ်ႉၵတ်းၼမ်ႉၶႅင် လၢႆဝၼ်းလၢႆၶိုၼ်း ယႃႇပၼ်ႁႅင်းပၼ်ယွမ်း။ ပီႈၼၢင်းယိင်းၼေႃႈ သူမႄႈလုၵ်ႈ ၵေႃႉယူႇၵေႃႉႁႂ်ႈသႃၼႃႇ၊ ပီႈထုၼ်းၶဝ်ၵေႃႈ ၵႂႃႇၵေႃႈႁႂ်ႈပျေႃႇ၊ ယႃႇပေသေႃးၼုင်ႈယုင်ႈသုၵ်း ယၢပ်ႇၼႆႉတီႈၼႆႈ သိင်ႇငႃႇႁႆႈငၢႆး ယိူင်းယေႃးၸိူၵ်ႈၸူဝ်ႈ လိၼ်ပူၼ်ႉၽၼ်းၵိဝ်ႇဝႃႇႁွမ်း။ သွမ်းမႃးလူၺ်ႈၵၼ် ပုၼ်ႈၽွၼ်းၼႃႇ၊ သွမ်းလူၺ်ႈၵၼ် ပုၼ်ႈၽွၼ်း တီႈႁိူၼ်းၼႃႇ တီႈယေး လႆႈမီးဝႆႉသေလႄႈၼေႃႈ၊ သမ်ႉပေႃးလႆႈၽၢတ်ႇၵႂႃႇ ဝႆႉၼႃႇ ၸဝ်ႈဝူၼ်ႉၶိုၼ်းၵွပ်ႈတၢင်း လုၵ်ႈလၢင်း တႃႇသူႁူမ်ႈၵၼ်လႄႈ ၶဝ်ၵေႃႈ တိုၼ်းဝူၼ်ႉမႃးၼမ် ဢိူဝ်ႈၼႃႇ။ သွင်ပီႈၸၢႆးထုၼ်းမိူင်း ပီႈၼၢင်းယိင်းၵုၼ်ယွင်ႈ ၼေႃႈ ၵမ်းၼႆႉ ႁဝ်းတေၶိုၼ်းႁဵၼ်းဝၢင်းပေႃးၼႃႇ။ ႁႂ်ႈဢၼ်ပီႈၼၢင်းယိင်းလႄႈ ပီႈထုၼ်းႁဝ်း ၶဝ်ၶဵင်ႇၼပ်ႉၼႂ်းၸႂ်ၼႂ်းၶေႃး ႁႂ်ႈဢၼ်ပဵင်းပေႃးၸႂ်သူသေၵမ်း လွင်ႈဢၼ်သူသိုဝ်ႉၶမ် ၶျႃႉမႅင်ႇၶႃႈၵႃႈၼႆႉ ယွၼ်းလႆႈၵိုတ်းပေႃး ၶဵဝ်ႈမွင်းပွင်ၵႂၢမ်း ၶႃႈတၢၼ်ႇယႃႇ ႁွမ်ႁိူဝ်ႉယၢင်ႇ ထႅင်ႈၼႂ်းၸႂ်။ ၼေႃႈ ပီႈၼၢင်းယိင်းၶဝ်ၵေႃႈ ႁႂ်ႈပွင်ႇၸႂ်ႁၢၼ်ၶေႃးပွင် ဢၼ်လွင်ႈထုၵ်ႇ ပွၵ်ႈမၢင်ႇၸိုင် ယဵၼ်းၸူးၸႃႉသူ ပီႈတႆးသၢင်ႈမိူင်း လဵဝ်လမ် တွၼ်ႈတမ် မႃးတၢင်ႇႁူဝ်တွင်ႈၶျွင်ၼႃႇ။ ပီႈထုၼ်းမိူင်း ပီႈၼၢင်းယိင်းၵုၼ်ယွင်ႈၼေႃႈ ၶဝ်ၵေႃႈဝူၼ်ႉယူႇ ၸဵမ်မိူဝ်ႈၵႆႈၵႆႈယဝ်ႉၼေႃႈ။ ၸဵမ်မိူဝ်ႈၶဝ်လႆႈႁၼ် ပီႈၼၢင်းယိင်းႁဝ်း ၶဝ်ယိပ်းဢဝ်ၶႃႈလွင်ႈၽွင်တိၼ် ၼမ်ႉမိၼ်တႅမ်ႈသႂ်ၸေႈ သေလႄႈ မႄႈႁွင်ႇယိုၼ်ႈပၼ်ၼႃႇမႃး။ မႄႈလၢတ်ႈပႃးဝႃႈ ႁႃႁၵ်ႉၵၼ်ဢိူဝ်ႈ ႁႃႁၵ်ႉၵၼ်ဢိူဝ်ႈ ၵွႆးဢႃႈ ၵႃႈမီးၼႃႈၵၼ် ပုၼ်ႈၽွၼ်းလႄႈ ယင်းမီးလေႃးလုၵ်ႈသဝ်း တီႈႁိူၼ်းတီႈယေးယဝ်ႉသေၶႃႈ။ ပီႈထုၼ်းႁၵ်ႉႁဝ်း မီးလေႃးလုၵ်ႈၼႃႇၼႃႇ ၼႆၵေႃႈ ၵွပ်ႈပိူဝ်ႈၵၢၼ်ပုၼ်ႈၽွၼ်းၶဝ် ဢိူဝ်ႈ ဢေႃႈၶႃႈ။